မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်း ၶမ်ႈၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးလိုၵ်ႉဢိတ်းၼိုင်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ လူၺ်ႈလွင်ႈ တပ်ႉသိုၵ်းတႆးႁဝ်း တေသိုပ်ႇယူႇၵႂႃႇၸိူင်ႉႁိုဝ် တႃႇတေၵႅတ်ႇၶႄပၼ် ၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈ။ ယဝ်ႉၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ယူႇၼႂ်းၵႄႈပိူၼ်ႈၼၼ်ႉ တေလႆႈသိုပ်ႇႁဵတ်းၸိူင်ႉႁိုဝ်။ ပေႃးဝႃႈသိုၵ်းတႆး ဢမ်ႇမီးဢဵၼ်ႁႅင်းၵႅတ်ႇၶႄ ပေႃးဝႃႈသိုၵ်းတႆး ဢမ်ႇမီးလွင်ႈၽွမ်ႉႁူမ်ႈ တႃႇၶိူဝ်းတႆး တေယူႇၵႂႃႇဝၼ်းမိူဝ်းၼႃႈၼၼ်ႉ တေလႆႈထူပ်းတၢင်းယၢပ်ႇၸိူင်ႉႁိုဝ်ၼႆ ႁဝ်းၶႃႈမႃး လဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း တၢင်းၽၢႆႇတပ်ႉသိုၵ်း SSPP လႄႈ တင်းတပ်ႉသိုၵ်း MNDAA ၵူဝ်းၵၢင်ႉၶႃႈၼေႃႈ။ တင်းသွင်ၽၢႆႇၼႆႉၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တႃႇတေၵႄႈလိတ်ႈပၼ်ႁႃ လွင်ႈၵိုတ်းတိုၵ်း တေႃႇၵၼ် ၼႂ်းဝူင်ႈၵၢင်တပ်ႉသိုၵ်းသွင်ၸုမ်း။ မိူဝ်ႈဝၼ်းထီႉ 18 19 ပူၼ်ႉမႃး လႆႈႁူပ်ႉထူပ်းဢုပ်ႇၵၼ် တီႈဝၢၼ်ႈတၼ်လုၺ်ႇၶႃႈၼေႃႈ၊ ၼႂ်းၸႄႈၵၢင် ၼႂ်းဝူင်ႈၵၢင် မိူင်းယႂ်ႇလႄႈ လႃႈသဵဝ်ႈၼႆႉ။ တီႈၼၼ်ႈၼႆႉ တၢင်းၽၢႆႇတပ်ႉသိုၵ်း MNDAA ၵူဝ်းၵၢင်ႉၶဝ်တႄႉၵေႃႈ ဢွၵ်ႇမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ်ဝႃႈ တင်းသွင်ၽၢႆႇ ဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ်ယဝ်ႉ။ ဢမ်ႇမီးလွင်ႈ တႃႇတေလႆႈမႆႈၸႂ်သင် လွင်ႈတပ်ႉသိုၵ်းသွင်ၸုမ်း တေလႆႈတိုၵ်းၵၼ်ၶႃႈၼေႃႈ။ ပေႃးမႃးတူၺ်းၽၢႆႇတၢင်း SSPP သမ်ႉ လၢတ်ႈဝႃႈ ပႆႇလႆႈမီးၶေႃႈတူၵ်းလူင်းသင် ယွၼ်ႉပိူဝ်ႈဝႃႈ တၢင်းၶႂ်ႈလႆႈ ဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်း SSPP ၶဝ်သမ်ႉ ႁႂ်ႈတပ်ႉသိုၵ်းၵူဝ်းၵၢင်ႉ ထွႆဢွၵ်ႇတၢင်းသႅၼ်ဝီ။ ၵမ်းၼႆႉ တၢင်းၽၢႆႇ SSPP ၶဝ်ၵေႃႈ တုၵ်းယွၼ်းၵႂႃႇတီႈသိုၵ်းၵူဝ်းၵၢင်ႉၶႃႈၼေႃႈ။ ၵူဝ်းၵၢင်ႉၵေႃႈ သမ်ႉဢမ်ႇယွမ်းထွႆပၼ်လႆႈၼႆ။ ၵေႃႈ လွင်ႈဢုပ်ႇၵၼ်ၼၼ်ႉၵေႃႈ ဢမ်ႇမီးၶေႃႈတူၵ်းလူင်းသင်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈမႃးတူၺ်းတီႈၼႂ်း ၼႂ်းဝူင်ႈၵၢင်သွင်ၸုမ်းၼႆႉၼႆ မၼ်းပဵၼ်တပ်ႉသိုၵ်းၵူဝ်းၵၢင်ႉလႄႈ SSPP တီႈမီးပၼ်ႁႃၵၼ်။ ၵမ်းၼႆႉ ၼင်ႇႁိုဝ်တင်းသွင်ၸုမ်း ပေႃးတေဢမ်ႇၸၢင်ႈမီးပၼ်ႁႃၵၼ်သေလႄႈ ယူႇႁူမ်ႈႁွမ်းၸွမ်းၵၼ်ၵႂႃႇ ဝၼ်းမိူဝ်းၼႃႈၼၼ်ႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ တိုၵ်း တီႈၶဝ်တိုၵ်းလႆႈမႃး တီႈသိုၵ်းမၢၼ်ႈၼၼ်ႉ ထိုင်တီႈလႂ် ၶဝ်ၵေႃႈတေဢဝ်ပဵၼ်တီႈၽွင်းငမ်းတူဝ်ၵဝ်ႇၶဝ်တီႈၼၼ်ႈ မိူၼ်ၸိူင်ႉၼင်ႇ ဝႃႉ ပၢင်သၢင်းၼႆၼၼ်ႉၶႃႈၼေႃႈ။ ၵေႃႈၼႂ်း SSPP သမ်ႉၵေႃႈ ပေႃးဝႃႈၼႂ်းၼႃႈတီႈဢၼ် SSPP ယူႇၼၼ်ႉၵေႃႈ ယႃႇပေႁႂ်ႈသိုၵ်းၵူဝ်းၵၢင်ႉမႃးၵဵပ်းသိုၵ်းၵဵပ်းၶွၼ်ႇ ယဝ်ႉၵေႃႈ ယႃႇပေမႃးသုၵ်ႉယုင်ႈၸွမ်းလွင်ႈဢုပ်ႉပိူင်ႇၶွင် SSPP ၼၼ်ႉၶႃႈၼေႃႈ။ ၵမ်းၼႆႉ တၢင်းၽၢႆႇၵူဝ်းၵၢင်ႉၶဝ်ၵေႃႈ ဢမ်ႇၶႂ်ႈႁႂ်ႈ SSPP ၼႆႉ ၵႂႃႇၵဵပ်းသိုၵ်းၵဵပ်းၶွၼ်ႇ တီႈၼႂ်းပိုၼ်ႉတီႈၶွင်ၵူဝ်းၵၢင်ႉၶဝ်ၼႆႉ တင်းသွင်ၽၢႆႇၼႆႉ လႆႈဝႃႈ ၶႅၼ်ၵၼ်ၵဵပ်းၶွၼ်ႇ ယဝ်ႉၵေႃႈ ၶႅၼ်ၵၼ်ၵဵပ်းၵူၼ်း ၼႂ်းၼႃႈတီႈၽႂ်ၼႃႈတီႈမၼ်းၼၼ်ႉၶႃႈၼေႃႈ။ တီႈၼႆႈၵေႃႈ ပဵၼ်ဢၼ်လွင်ႈသွင်ၸုမ်း ပႆႇမီးလွင်ႈတူၵ်းလူင်းၵၼ်လႆႈၼေႃႈ။ ၵူၺ်းၵႃႈ ၵူဝ်းၵၢင်ႉသမ်ႉ ပိုၼ်ၽၢဝ်ႇဝႃႈ တူၵ်းလူင်းၵၼ်လႆႈယဝ်ႉ။ ၼႂ်းၼႃႈတီႈ ဢၼ်သိုၵ်းၵူဝ်းၵၢင်ႉၶဝ် ႁွတ်ႈထိုင်ဝႆႉလႄႈ ဢၼ်တိုၵ်းလႆႈမႃး ၽၢႆႇတႂ်ႈၵမ်မိုဝ်းသိုၵ်းမၢၼ်ႈၼၼ်ႉၵေႃႈ တေဢဝ်ပဵၼ်တီႈၽွင်းငမ်းတူဝ်ၵဝ်ႇ။ ဢၼ်ၼၼ်ႉၵေႃႈ မိူၼ်ၼင်ႇႁဝ်းဝႃႈ SSPP ၶဝ်ႁၼ်လီၸွမ်းၼၼ်ႉၶႃႈၼေႃႈ။ ၵူၺ်းၵႃႈ တၢင်းၽၢႆႇ SSPP ၶဝ်တႄႉၵေႃႈ လၢတ်ႈဝႃႈ ဢမ်ႇပႆႇလႆႈမီးၶေႃႈတူၵ်းလူင်းသင်သေမဵဝ်း ယွၼ်ႉပိူဝ်ႈ တင်းသွင်ၽၢႆႇ တၢင်းယိူင်းဢၢၼ်း တၢင်းၶႂ်ႈလႆႈ ဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ပွင်ႇဝႃႈ သွင်ၽၢႆႇၼႆႉ ဢွၵ်ႇမႃးပိုၼ်ၽၢဝ်ႇၼႆႉ ဢမ်ႇမိူၼ်ၵၼ်ၶႃႈၼႃႇ။ တၢင်း SSPP ၶဝ်တႄႉၵေႃႈဝႃႈ ဢမ်ႇမီးလွင်ႈတူၵ်းလူင်းသင် ယွၼ်ႉပိူဝ်ႈ တၢင်းၶႂ်ႈလႆႈၶႂ်ႈပဵၼ် မၼ်းပိူင်ႈၵၼ်။ ၵူဝ်းၵၢင်ႉၶဝ်သမ်ႉဝႃႈ တူၵ်းလူင်းၵၼ်လႆႈယဝ်ႉ။ မိူၼ်ၼင်ႇႁဝ်း SSPP ၶဝ်ႁၼ်လီၸွမ်းယဝ်ႉ လွင်ႈဝႃႈ တပ်ႉသိုၵ်းၵူဝ်းၵၢင်ႉ တေဢဝ်ပိုၼ်ႉတီႈ တီႈၶဝ်ယိုတ်းၵုမ်းၵမ်လႆႈ တႂ်ႈသိုၵ်းမၢၼ်ႈၼၼ်ႉ တေပဵၼ်တီႈၽွင်းငမ်းတူဝ်ၵဝ်ႇၼႆၶႃႈၼေႃႈ။ ၶဝ်တႄႉ ၶဝ်ဢမ်ႇလၢတ်ႈဝႃႈမိူင်း ၶဝ်ဢမ်ႇလၢတ်ႈဝႃႈၸႄႈမိူင်းၵူဝ်းၵၢင်ႉၶႃႈၼႃႇ။ ၶဝ်ၵေႃႈလၢတ်ႈဝႃႈ ပဵၼ်တီႈၽွင်းငမ်းတူဝ်ၵဝ်ႇၸိူင်ႉၼၼ်ၵူၺ်း ၵူဝ်ပၢႆဢုပ်ႉၶျူပ်ႉၶုၼ်းယႃႇတေႇတႃႉၼၼ်ႉၶႃႈၼေႃႈ။ ၵေႃႈၼႆ ပေႃးဝႃႈမၼ်းပဵၼ်ၸိူင်ႉၼႆတႄႉၵေႃႈ ဝႃႉတႄႉ ယူႇၵိုင်ႈၵၢင်မၼ်းၼၼ်ႉၶႃႈၼေႃႈ။ ဝႃႉတႄႉ ယူႇၵိုင်ႈၵၢင်မၼ်းတင်းသွင်ၽၢႆႇသေ ဝႃႉၵေႃႈ တေပဵၼ်သၢၵ်ႈသေႇမၼ်း ပႂ်ႉၸွမ်းတူၺ်းဝႃႈ တင်းသွင်ၽၢႆႇၼႆႉ ၼင်ႇႁိုဝ်တေဢမ်ႇလႆႈတိုၵ်းၵၼ်ၼႆၼၼ်ႉၶႃႈၼေႃႈ။ ၵေႃႈ ဝႃႉတႄႉ ဢမ်ႇၶႂ်ႈပၼ်ႁႂ်ႈသွင်ၸုမ်းၼႆႉတိုၵ်းၵၼ်။ ပေႃးဝႃႈသွင်ၸုမ်းၼႆႉတိုၵ်းၵၼ်ၼႆ ဝႃႉၵေႃႈ ဢၢၼ်ႇၵဵမ်းၵၢၼ်သိုၵ်းၶွင် SSPP လႄႈတင်း RCSS ဝႆႉယူႇၼေႃႈ။ ပေႃးဝႃႈ ၵူဝ်းၵၢင်ႉတင်း TNLA ႁူမ်ႈမိုဝ်းၵၼ်သေလႄႈ တိုၵ်း SSPP ၼႆ ဢမ်ႇၼၼ်ၵေႃႈ SSPP တင်းၵူဝ်းၵၢင်ႉ လႆႈတိုၵ်းၵၼ်ၼႆ SSPP ၼႆႉ ၸၢင်ႈပွႆႇႁႂ်ႈ RCSS ၼႆႉ ၶဝ်ႈၶိုၼ်းၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ။ ဢၼ်ၼၼ်ႉၵေႃႈ ဝႃႉၵေႃႈ မႆႈၸႂ်ဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ တွင်းဝႃႈ ဝႃႉၵေႃႈ ၶဝ်ႈမႃးယူႇဝူင်ႈၵၢင်မၼ်း ၼင်ႇႁိုဝ် RCSS ၼၼ်ႉ တေဢမ်ႇၸၢင်ႈဢဝ်လွင်ႈတၢင်းသင်သေ ၶိုၼ်းထူဝ်းႁႅင်းသိုၵ်းလႆႈတင်းႁွင်ႇ။ ယဝ်ႉၵေႃႈ ၼင်ႇႁိုဝ် SSPP လႄႈတင်း RCSS ပေႃးတေဢမ်ႇၸၢင်ႈၸမ်ၸႂ်ၵၼ်မႃးၼႆ ၵေႃႈ ဝႃႉၵေႃႈ ၶဝ်ႈယူႇၵႄႈၵၢင်မၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းၶွင်ဝႃႉတႄႉ မၼ်းပဵၼ်ၶၢဝ်းယၢမ်းလီတွၼ်ႈတႃႇမၼ်းၶႃႈၼေႃႈ။ ဢမ်ႇဝႃႈ ၽၢႆႇသိုၵ်းမၢၼ်ႈၵေႃႈ ဢမ်ႇၸၢင်ႈၵႂႃႇတိုၵ်းသိုၵ်းဝႃႉ။ ၵမ်းၼႆႉ ၽၢႆႇသိုၵ်းၸၢဝ်းၶိူဝ်းၵေႃႈ ႁဝ်းမႃးတူၺ်းၼႆႉ ဢမ်ႇမီးၸၢဝ်းၶိူဝ်းလႂ် တႃႇတေၵႂႃႇတိုၵ်းသိုၵ်းဝႃႉတင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပဝ်ႉမၢႆယိူင်းဢၢၼ်းသုင်သုတ်းၶွင် UWSA ၼၼ်ႉၼႆႉ ပေႃးဝႃႈတၢင်းႁွင်ႇၵေႃႈ မီးဢႃႇၼႃႇပႃႇဝႃႇ ၼိူဝ်သိုၵ်းၵူဝ်းၵၢင်ႉလႄႈ သိုၵ်း TNLA ယူႇၼႆ ပွင်ႇဝႃႈ UWSA ၼၼ်ႉၵေႃႈ မီးဢႃႇၼႃႇပႃႇဝႃႇ ၼႂ်းၵၢၼ်မိူင်းၵၢၼ်သိုၵ်း တႃႇတေတေႃႇလွင်း ၵၢၼ်မိူင်းၵၢၼ်သိုၵ်းမၼ်းတၢင်းၼႃႈ။ ၵမ်းၼႆႉ ပေႃးဝႃႈလႆႈတၢင်းႁွင်ႇဢႃႈၼႆ တၢင်းၸၢၼ်းၼႆႉၵေႃႈ တေဢမ်ႇၸၢင်ႈၽႃႈၼၼ်ႉၶႃႈၼႃႇၼေႃႈ။ တၢင်းၸၢၼ်းၼႆႉၵေႃႈ ဢမ်ႇၸၢင်ႈၽႃႈ ယွၼ်ႉပိူဝ်ႈသင်ၼႆ လူဝ်ႇဢဝ်တပ်ႉသိုၵ်း ဢၼ်ယူႇဝႆႉတၢင်းၸၢၼ်း တင်ႈတႄႇႁူၺ်ႈဢေႃႈ လႅၼ်လိၼ်တႆးထႆး တေႃႇပေႃးထိုင် မိူင်းသၢတ်ႇမိူင်းတူၼ် ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉ ႁႂ်ႈပေႃးၸၢင်ႈၶဝ်ႈႁႃၵၼ်လႆႈ လူၺ်ႈဢမ်ႇမီးဢၼ်မႃးတတ်းတၢင်း ဢမ်ႇမီးဢၼ်မႃးၶႅၼ်ႇၵၢင်မၼ်း။ သင်ၸိူဝ်ႉဝႃႈ မီးပၢင်တိုၵ်းၵၼ်မႃး ဝၼ်းတၢင်းၼႃႈ တေလႆႈတိုၵ်းၽၢႆႇလႂ်ၵေႃႈလီ ဢမ်ႇဝႃႈလႆႈတိုၵ်းတႆးၼႆႉ ၼၼ်ႉၵေႃႈ လႆႈတိုၵ်းသိုၵ်းမၢၼ်ႈၼႆႉ ၼႆၵေႃႈ ႁႂ်ႈပေႃးၸၢင်ႈ ဢဝ်ႁႅင်းၼႆႉ ၶွၼ်ႈၵၼ်လႆႈၼႆႉ ဢၼ်ၼၼ်ႉၼႆႉ မၼ်းပဵၼ် မႁႃႇပျူႇႁႃႇ တၢင်းၵၢၼ်သိုၵ်းၶွင် UWSA ၶဝ်ၼၼ်ႉၶႃႈၼေႃႈ။ တီႈၼႆႈ UWSA ၶဝ်ၵေႃႈ ၶတ်းၸႂ်ငူပ်ႉငီႉပၼ် ၼင်ႇႁိုဝ် သိုၵ်းၵူဝ်းၵၢင်ႉလႄႈ သိုၵ်း SSPP ပေႃးတေဢမ်ႇလႆႈတိုၵ်းၵၼ်။ ထႅင်ႈလွင်ႈၼိုင်ႈၵေႃႈ ၼင်ႇႁိုဝ် သိုၵ်း TNLA လႄႈ သိုၵ်း SSPP ပေႃးတေဢမ်ႇလႆႈတိုၵ်းၵၼ်။ ဢၼ်ၼႆႉၵေႃႈ ပွင်ႇဝႃႈ UWSA ၼႆႉ မၼ်းမီးဢႃႇၼႃႇပႃႇဝႃႇ ၼိူဝ်ၵူဝ်းၵၢင်ႉ ၼိူဝ် TNLA ၼိူဝ် SSPP ၼေႃႈ။ ၼႂ်းသၢမ်ၸုမ်းၼႆႉ လႆႈဝႃႈ ႁႅင်းဢႃႇၼႃႇၶွင် UWSA ၼၼ်ႉ သုမ်ႇငမ်းဝႆႉၼေႃႈ။ ယွၼ်ႉပိူဝ်ႈ UWSA ၼၼ်ႉ ၼႂ်းလုၵ်ႈၸုမ်း FPNCC ၼႆႉၵေႃႈ မၼ်းၵေႃႈပဵၼ်ၵူၼ်းၵေႃႉၵေႃႇတင်ႈ ယဝ်ႉၵေႃႈ ၵူႈၸုမ်းၸုမ်းၵေႃႈ ယွမ်းႁပ်ႉဝႃႈ မၼ်းပဵၼ်ၽူႈၼမ်း ၼႂ်းလုၵ်ႈၸုမ်း FPNCC ၶႃႈၼေႃႈ။ တႃႇတေတေႃႇသူႈၵၼ် တၢင်းၵၢၼ်မိူင်းၼႆႉ ၵၢၼ်သိုၵ်းၼႆႉ မိူဝ်ႈတၢင်းမိူဝ်ႈၶဝ်တေၸႃႉႁူမ်ႈၵၼ် တေၸႃႉတူၵ်းလူင်းၵၼ်တႄႉၵေႃႈ ၶဝ်ၵေႃႈတူၵ်းလူင်းၵၼ်ဝႃႈ ၼႂ်းလုၵ်ႈၸုမ်း FPNCC ၼႆႉ တႃႇႁူမ်ႈၵၼ် တၢင်းၵၢၼ်မိူင်းလႄႈ ၵၢၼ်သိုၵ်းၼၼ်ႉၶႃႈၼေႃႈ။ ႁူမ်ႈပႃးတင်းလူၺ်ႈလွင်ႈၵၢၼ်ၵႃႉၶၢႆပၢႆးမၢၵ်ႈမီး ၸိူဝ်းၼၼ်ႉၵေႃႈ တေလႆႈႁူမ်ႈၵၼ်တီႈၼႆႈ။ ဢမ်ႇဝႃႈတေၵႂႃႇဢုပ်ႇၸုမ်းလႂ် ဢမ်ႇဝႃႈတေၵႂႃႇဢုပ်ႇမၢၼ်ႈႁႃႉ တီႈလႂ်ၵေႃႈယဝ်ႉ ၵူၺ်းၵႃႈ တေလႆႈယူႇၼႂ်းၼႃႈ FPNCC သေဢုပ်ႇ တေဢမ်ႇဢဝ်ၸုမ်းလႂ်ၸုမ်းၼိုင်ႈဢုပ်ႇၼႆၼႃႇ မိူဝ်ႈၶဝ်တူၵ်းလူင်းၼႆၶႃႈၼႃႇ။ ၵူၺ်းၵႃႈ ၵမ်းလိုၼ်းမႃးတႄႉၵေႃႈ မၼ်းၵေႃႈမိူၼ်ၼင်ႇတီႈၶဝ်တူၵ်းလူင်းၵၼ်ၼေႃႈ တၢင်ႇၽၢႆႇတၢင်ႇ ဢုပ်ႇၽႂ်ဢုပ်ႇမၼ်း မိူၼ်ၸိူင်ႉၼင်ႇ လူဝ်ႇဢုပ်ႇသိုၵ်းမၢၼ်ႈၼႆၵေႃႈ ဝႃႉၵေႃႈ ၵႂႃႇဢုပ်ႇၽင်းၵူၺ်းမၼ်း၊ ၶၢင်ၵေႃႈ ၵႂႃႇဢုပ်ႇၽင်းၵူၺ်းမၼ်း၊ ၵမ်းၼႆႉ ပလွင်ၵေႃႈ ၵႂႃႇဢုပ်ႇၽင်းၵူၺ်းမၼ်း။ မိူၼ်ၸိူင်ႉၼင်ႇ SSPP ၶဝ်ၵေႃႈ ပေႃးဝႃႈလူဝ်ႇလႆႈဢုပ်ႇမၢၼ်ႈမႃးၼႆ ၶဝ်ၵေႃႈဢုပ်ႇၽင်းၵူၺ်းၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃးၼႆ လွင်ႈၸမ်ၸႂ်ၵၼ် လွင်ႈဝႆႉဝၢင်းၸႂ်ၵၼ်ၼၼ်ႉ မၼ်းၵေႃႈႁၢင်ႇၵႂႃႇ တၢင်ႇၽၢႆႇတၢင်ႇႁဵတ်း ႁင်းၽႂ်ႁင်းမၼ်းၼၼ်ႉၶႃႈၼႃႇၼေႃႈ။ တႄႇဝႃႈ ၵမ်းလိုၼ်းမႃးၼႆ မိူၼ်ၸိူင်ႉၼင်ႇ တပ်ႉသိုၵ်းတႆးၼႆႉ ၼႂ်းၶၢဝ်းတၢင်း ပၢင်တိုၵ်း 1027 မႃးၼႆႉ ႁဵတ်းႁႂ်ႈတပ်ႉသိုၵ်းတႆး ဝၢႆးသေ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶဝ် TNLA ၶဝ် လႆႈၸုမ်းတိုၵ်း RCSS ဢွၵ်ႇမိူင်းတႆးပွတ်းႁွင်ႇယဝ်ႉၼႆႉ တၢင်းႁွင်ႇၼႆႉၵေႃႈ ၶိုၼ်းႁူမ်ႈၵၼ်ထႅင်ႈ မိူၼ်ၸိူင်ႉၼင်ႇ ဢၼ်ပဵၼ်လုၵ်ႈၸုမ်း သၢမ်ၸုမ်းပီႈၼွင်ႉၶႃႈၼေႃႈ၊ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ တင်း TNLA ႁူမ်ႈပႃးတင်း AA သၢမ်ၸုမ်းပီႈၼွင်ႉၼႆႉၵေႃႈ ႁူမ်ႈမိုဝ်းၵၼ်သေလႄႈ ပိုတ်ႇပၢင်တိုၵ်း တေႃႇသိုၵ်းမၢၼ်ႈ ဢၼ်သႂ်ႇ မၢႆလပ်ႉၵၢၼ်တိုၵ်းၶဝ် ႁူဝ်ၶေႃႈပၢင်တိုၵ်းၶဝ်ၼၼ်ႉ 1027 ၼႆႉ ဢဝ်ၼၼ်ႉပဵၼ်လွင်ႈပဵၼ်တၢင်းသေ ယဝ်ႉၵေႃႈ ၽဵဝ်ႈပႃး ၵႅင်ႉၶေႃးသဵၼ်ႇတႃႇ ၵႅင်ႉၶေႃးသဵၼ်ႇတိူဝ်ႇၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈ သၢမ်ၸုမ်းပီႈၼွင်ႉၼၼ်ႉ ၵိုင်ႉၵၢင်ႉၶိုပ်ႈၼႃႈ ၼႂ်းၵၢၼ်သိုၵ်း လႆႈဝႆးတႄႉတႄႉၶႃႈၼေႃႈ။ ၵမ်းၼႆႉ ဝၢႆးၼၼ်ႉၼႆႉ မၢၼ်ႈၼႆႉၵေႃႈ လႆႈထွႆဢွၵ်ႇမိူင်းတႆးပွတ်းႁွင်ႇ တင်းၼမ်တင်းလၢႆ။ ဝၢႆးသေ ၶွင်ႇသီႇၶိုၼ်းၸိုင်ႈတႆး ထွႆဢမ်ႇႁိုင်ၵေႃႈ သိုၵ်းမၢၼ်ႈၵေႃႈ လႆႈထွႆ။ ၵမ်းၼႆႉ သိုၵ်းမၢၼ်ႈထွႆၼႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တႃႇတေယူႇၼႆႉၵေႃႈ ယူႇယၢပ်ႇဢေႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁူမ်ႇႁူဝ်ၵေႃႈ လွတ်ႈႁၢင်ၶႃႈၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈၼႆႉ မိူဝ်ႈတေဢုပ်ႇပၢင်ၵုမ်ၵၼ် တႃႇတေၵိုတ်းတိုၵ်းတေႃႇၵၼ်ၵေႃႈလီ တႃႇတေဢုပ်ႇၵၼ် တႃႇႁႂ်ႈတေဢမ်ႇလႆႈတိုၵ်းၵၼ် ၸိူဝ်းၼႆႉၼႆႉ ၽၢႆႇတၢင်းသိုၵ်းၵူဝ်းၵၢင်ႉၶဝ်ၼႆႉ ယွၼ်းမႃးဢုပ်ႇတီႈငဝ်ႈငုၼ်းဝၢၼ်ႈႁႆးၶႃႈၼေႃႈ။ ၵူၺ်းၵႃႈ သိုၵ်း SSPP ၼႆႉ ဢမ်ႇယွမ်းႁပ်ႉလႆႈ တႃႇတေဢုပ်ႇတီႈငဝ်ႈငုၼ်းဝၢၼ်ႈႁႆး။ ၼၼ်ႉၵေႃႈ တေပဵၼ်လွင်ႈတၢင်းဢၼ်ၼိုင်ႈ။ သိုၵ်းၵူဝ်းၵၢင်ႉၼႆႉ မၼ်းၶႂ်ႈမႃးလႄႇလဵပ်ႈႁဵၼ်းတူၺ်းဝႃႈ ငဝ်ႈငုၼ်းဝၢၼ်ႈႁႆးၼႆႉ သင်ၸိူဝ်ႉဝႃႈ ဝၼ်းၼိုင်ႈမႃး တေလႆႈတိုၵ်းၼႆႉ တေလႆႈၶဝ်ႈတၢင်းလႂ် တေလႆႈ ပဝ်ႉမၢႆၵၢၼ်သိုၵ်း တေလႆႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ တေပဵၼ် ယုမ်ႇယမ်ဝႃႈ ၵူဝ်းၵၢင်ႉၶဝ်ၵေႃႈ မီးၽႅၼ်ၵၢၼ် တႃႇတေလဵပ်ႈႁဵၼ်းတူၺ်း ပိုၼ်ႉတီႈၶွင်ဝၢၼ်ႈႁႆးယူႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈ မိူဝ်ႈလဵဝ်ၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ ပေႃးဝႃႈႁူႉတၢင်းၵႂႃႇတၢင်းမႃးမၼ်းလီလီၼႆ မၼ်းပဵၼ်ၵႃႈပၢၼ်တရူၼ်းၼၼ်ႉၶႃႈၼႃႇၼေႃႈ။ ပဵၼ်ၵႃႈပၢၼ်တရူၼ်း တရူၼ်းၸွပ်ႇသွၵ်ႈၼႆႉ တရူၼ်းၶဝ်ႈတိုၵ်းၼႆႉ မၼ်းမီးဝႆႉလၢႆၽၢႆႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၵူဝ်းၵၢင်ႉၶဝ်ၶႂ်ႈမႃး ၵႃႈဝၢၼ်ႈႁႆးၼႆႉ ဢမ်ႇယွမ်းႁပ်ႉလႆႈတီႈၼႆႈၶႃႈၼေႃႈ။ ၵေႃႈလႆႈၵႂႃႇဢုပ်ႇၵၼ်တီႈတၢင်း ဝၢၼ်ႈတၼ်းလုၼ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူင်ႉမႃးၵေႃႈယဝ်ႉၼႃႇ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉ မၼ်းၵေႃႈတေဢမ်ႇယဝ်ႉၵႃႈၼႆႉ ၵူၺ်းယိူင်းဢၢၼ်းၶွင်ၶဝ်ၼၼ်ႉ မၼ်းမီးဝႆႉၵႂၢင်ႈလိူဝ်ၼႆႉၶႃႈၼေႃႈ။ ပဝ်ႉမၢႆၶွင်သိုၵ်းၵူဝ်းၵၢင်ႉလႄႈ TNLA ဝႃႉ UWSA ဝၼ်းမိူဝ်းၼႃႈၼႆႉ ၸိူင်ႉမႃးၵေႃႈ ၶဝ်တိုၼ်းတေႁူမ်ႈၵၼ်ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်ၵူၺ်း။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ မၼ်းယူႇၸမ်ၶႄႇ ယဝ်ႉၵေႃႈ ၶႄႇသမ်ႉၶႂ်ႈလႆႈၽႅၼ်ႇလိၼ်မိူင်းတႆး။ လူၺ်ႈဢမ်ႇၸႂ်ႈၶႄႇၵေႃႈဢဝ် ႁႂ်ႈပဵၼ်ၵူၼ်းၼႂ်းမိူင်းတႆးၼင်ႇၵၼ် ၶိုၼ်းၵေႃႈဢဝ်ၶိုၼ်းဢေႃႈ။ ပေႃးဝႃႈပဵၼ်ၶႄႇၵေႃႉၶဝ်ႈမႃးဢဝ်ၼႆ မၼ်းတေၸၢင်ႈပဵၼ်ပၼ်ႁႃၵၼ်တင်းသိုၵ်းမၢၼ်ႈဝၼ်းတၢင်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ တေဢမ်ႇဢဝ်တူဝ်မၼ်းၵေႃႈၶဝ်ႈဢဝ် ၵူၺ်းၵႃႈ တေဢဝ်တူဝ်တႅၼ်းၶွင်မၼ်းၼၼ်ႉၶဝ်ႈဢဝ်။ ဝႃႈမိူဝ်ႈလဵဝ်ၼႆႉ ၶႄႇတီႈဢၼ်ၶႄႇပႆႇၵႄႈၶႆပၼ်ႁႃလႆႈ ၼႂ်းဝူင်ႈၵၢင် TNLA လႄႈ PDF ၶႃႈၼေႃႈ။ မိူဝ်ႈလဵဝ်ၼႆႉ PDF လႄႈ TNLA ၼႆႉ တိုၵ်ႉယိပ်းမိုဝ်းၵၼ်ဝႆႉယူႇ မွၵ်ႈၵႃႈၼၼ်ႉၵူၺ်း။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး သိုၵ်းမၢၼ်ႈၼႆႉ တင်း TNLA ၶဝ်မီးၶေႃႈတူၵ်းလူင်းၵၼ်လႆႈ မိူၼ်ၸိူင်ႉၼင်ႇ သိုၵ်း TNLA ၵေႃႈ ယွမ်းထွႆပၼ် မိူၼ်ၸိူင်ႉၼင်ႇ မိူင်းၵုတ်ႈၼႆႉ ၼွင်ၶဵဝ်ၼႆႉ ယဝ်ႉၵေႃႈ မိူင်းမိတ်ႈၼႆႉ သီႇပေႃႉၼႆႉ ၸိူင်ႉၼႆၶႃႈၼေႃႈ။ ပေႃးဝႃႈ TNLA ၶဝ်ယွမ်းတူၵ်းလူင်းထွႆပၼ်သိုၵ်းမၢၼ်ႈတီႈၼႆႈၵေႃႈ ပွင်ႇဝႃႈ TNLA ၼၼ်ႉ မၼ်းလူဝ်ႇတိုၵ်းမၢၼ်ႈၼႆႉ ဝၼ်းတၢင်းၼႃႈၼႃႇ။ ၵူၺ်းၵႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတိုၵ်ႉယူႇလူဝ်ႇတိုၵ်းယူႇ။ ယွၼ်ႉပိူဝ်ႈ တိုၵ်ႉယုမ်ႇယမ်ႁႅင်းၸဝ်ႈၵဝ်ႇဝႃႈ တိုၵ်ႉတေလႆႈယူႇၼၼ်ႉၶႃႈၼႃႇၼေႃႈ။ တိုၵ်ႉမီးႁႅင်း PDF ၶဝ်မႃးၼုၼ်ဝႆႉၽွင်ႈယူႇ တေႃႇတေႃႇတၢၼ်ႇတၢၼ်ႇမၼ်းၼၼ်ႉၶႃႈၼႃႇၼေႃႈ။ တီႈၼႆႈၵေႃႈ TNLA ၼၼ်ႉ ပႆႇယွမ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈတီႈၼႆႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၵေႃႈ တင်းၼွင်ၶဵဝ်ၵေႃႈ တိုၵ်ႉမၢင်ႇၵၼ် ႁၢဝ်ႈႁၢဝ်ႈႁႅင်းႁႅင်းယူႇၼၼ်ႉၶႃႈၼႃႇၼေႃႈ။ ၶႃႈယုမ်ႇယမ်ဝႃႈ ဝၼ်းတၢင်းၼႃႈၼႆႉ ၸိူင်ႉၵေႃႈယဝ်ႉ TNLA ၼႆႉ မၼ်း ပေႃးမၼ်းၵၢင်ယၢၼ်လႆႈၶႄႇတႄႉတႄႉၼႃႇ၊ ပေႃးမၼ်းၵၢင်ယၢၼ်လႆႈၶႄႇတႄႉတႄႉ ဢမ်ႇတႅပ်းၶၢတ်ႇလႆႈၶႄႇတႄႉတႄႉ ႁဵတ်းႁိုဝ်ၵေႃႈ မၼ်းတိုၼ်းတေလႆႈ မၼ်းတိုၼ်းတေလႆႈၶုမ် တင်းၵူဝ်းၵၢင်ႉၶဝ် UWSA ၶဝ် ဝၼ်းတၢင်းၼႃႈၼႆႉ တႃႇတေၵိၼ်ဢဝ်လႅၼ်လိၼ်မိူင်းတႆးတင်းႁွင်ႇ တေႃႇပေႃးထၢင်ႇ တေႃႇပေႃးတေၸၢင်ႈပွင်ႇမႃးထိုင်လႅၼ်လိၼ်မိူင်းတႆးပွတ်းၸၢၼ်းၼႃႇ ဢၼ်ၸပ်းထႆးၵေႃႈလီ ၸပ်းၶႄႇၵေႃႈလီၼႆႉ ဝၼ်းတၢင်းၼႃႈမႃး တေပဵၼ်ၸိူင်ႉၼၼ်ယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ ႁႅင်း TNLA ၼႆႉ မၼ်းတိုၵ်ႉလူဝ်ႇတိုၵ်းသိုၵ်းမၢၼ်ႈၶႃႈၼေႃႈ။ ပေႃးမၼ်းလူဝ်ႇတိုၵ်းသိုၵ်းမၢၼ်ႈၵေႃႈ ပွင်ႇဝႃႈ မၼ်းၵေႃႈလႆႈတၢင်းၸွႆႈထႅမ်တီႈၶႄႇဢႃႈ။ မိူဝ်ႈလဵဝ်ၼႆႉ ပေႃးဝႃႈမၼ်းတေႁပ်ႉတၢင်းၸွႆႈထႅမ်တီႈၶႄႇတႄႉတႄႉ မၼ်းၵေႃႈတေလႆႈထွမ်ႇၶႄႇႁႅင်းၼႃႇ ၵေႃႈပႆႇႁပ်ႉလႆႈတႄႉတႄႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈ TNLA ၼႆႉ မၼ်းတိုၵ်ႉမီးဢထၢင်ႇယူႇဝႃႈ PDF ၶဝ်တေပဵၼ်ၽၢႆႇပေႉ။ မိူဝ်ႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ တႃႇၽူင်းၵျေႃႇၶဝ်ၸိူဝ်းၼႆႉ ၶဝ် မိူဝ်ႈဢွင်ႇသၢၼ်းသူႉၵျီႇ မိူဝ်ႈဝႃးၶႃႈယူႇၼေႃႈ ဢႃႇယုမၼ်းၸဝ်ႈ ဢႃႇယုမၼ်းၼၢင်းလႆႈ 80 တဵမ်ၼေႃႈ။ မိူၼ်ၸိူင်ႉၼင်ႇ တႃႇၽူင်းၵျေႃႇၸိူဝ်းၼႆႉ ဢွၵ်ႇမႃးႁဵတ်းၶလိပ်ႉဝီႇတီႇဢူဝ်ႇ ပွတ်းပွတ်းႁေၵေႃႈ ဢွၼ်ၵၼ် ယွၼ်းသူးပၼ်ဢွင်ႇသၢၼ်းသူႉၵျီႇၼၼ်ႉၼႃႇၼေႃႈ ႁႂ်ႈၸဵဝ်းဢွၵ်ႇၶွၵ်ႈမႃးၼႆႉ မိူၼ်ၸိူင်ႉဝႃႈ ႁဵတ်းႁႂ်ႈတိုၵ်ႉ ပဵၼ်ႁိုဝ်မႃးၵေႃႈယဝ်ႉ တိုၵ်ႉတေႁူမ်ႈမိုဝ်းၽၢႆႇ NUG ၶဝ်ယူႇ၊ တိုၵ်ႉတေႁူမ်ႈမိုဝ်းၽၢႆႇ NLD ၶဝ်ယူႇ၊ တိုၵ်ႉတေႁူမ်ႈမိုဝ်း PDF ၶဝ်ယူႇ။ ဢၼ်ၼႆႉပဵၼ်ၽၢင်ႁၢင်ႈ တီႈဢၼ် TNLA ၶဝ်ၼႄဝႆႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈဝၼ်းတၢင်းၼႃႈမႃးတႄႉတႄႉတႄႉ ဢၼ် TNLA ၶဝ်ၶႂ်ႈလႆႈ ဢၼ်ဝႃႈၶႂ်ႈႁဵတ်းလူင်ပွင်ၸိုင်ႈမိူင်းပလွင်ဝႃႈ သင်ဝႃႈၸိူင်ႉၼႆတႄႉ မၼ်း ၶဝ်ၵေႃႈတေလႆႈငူပ်ႉငီႉတေႃႇသိုၵ်းမၢၼ်ႈတႄႉတႄႉၼၼ်ႉၶႃႈၼေႃႈ။ ပေႃးဝႃႈၶဝ်ငူပ်ႉငီႉၵၼ်လႆႈတင်းသိုၵ်းမၢၼ်ႈ ၶႄႇသမ်ႉမိပ်ႇထႅင်ႈတၢင်းၼိုင်ႈဢႃႈ။ ပေႃးဝႃႈသိုၵ်းမၢၼ်ႈမိပ်ႇမႃးထႅင်ႈတၢင်းၼိုင်ႈၼႆ တၢင်းၵႂႃႇမၼ်းၶႂ်ႈယၢပ်ႇဢဝ်ၼႆတႄႉ မၼ်းၵေႃႈတေထွႆလင်ၶိုၼ်း။ ပေႃးထွႆလင်ၶိုၼ်းၵေႃႈ တေႁဵတ်းမိူၼ်ၼင်ႇၵူဝ်းၵၢင်ႉဢႃႈၼႃႇ၊ မၼ်းတေႁဵတ်းမိူၼ်ၼင်ႇၵူဝ်းၵၢင်ႉ တီႈၶဝ်ထိုင်တီႈလႂ်ၼႆ ဢၼ် TNLA ၶဝ်တေလႆႈမႃးလိုပ်ႈတိုၵ်းၵႂႃႇဝၼ်းတၢင်းၼႃႈၼၼ်ႉ မၼ်းတေပဵၼ် SSPP လႄႈ ၶၢင် KIA ၼႃႇၼႃႇ။ TNLA ၶဝ်ၼႆႉ ၶဝ်တေလႆႈမႃးတိုၵ်းတၢင်းၼႆႉ ပေႃးဝႃႈၶဝ်ၽၢတ်ႇ PDF ၶႃႈၼေႃႈ၊ ပေႃးၶဝ်ဢမ်ႇယွမ်းၽၢတ်ႇ PDF ၵေႃႈပဵၼ်ထႅင်ႈမဵဝ်း။ ပေႃးဝႃႈၶဝ်ၵၢင်ယၢၼ်လႆႈမိူင်းၶႄႇၼႃႇ၊ ပေႃးဝႃႈၶဝ်ၵၢင်ယၢၼ်လႆႈမိူင်းၶႄႇ ဢမ်ႇယွမ်းႁပ်ႉတၢင်းၸွႆႈထႅမ်တီႈမိူင်းၶႄႇၼႆၵေႃႈ ပွင်ႇဝႃႈ TNLA ၵေႃႈတိုၵ်ႉတေလႆႈသိုပ်ႇၶဝ်ႈပၢင်တိုၵ်းတေႃႇသိုၵ်းမၢၼ်ႈၼႃႇ။ ပေႃးဝႃႈယွမ်းႁပ်ႉလႆႈတၢင်းၸွႆႈထႅမ်တီႈမိူင်းၶႄႇ ၶႄႇၵေႃႈတေၸႂ်ႉၵိုတ်းၽၢႆႇတၢင်းလွင်ႈၵပ်းသိုပ်ႇၵၼ်တင်း PDF ယဝ်ႉၵေႃႈ ဢဝ်ပုၼ်ႈၽွၼ်းမိူင်းတႆးပွတ်းႁွင်ႇၼႃႇ ႁူမ်ႈၵၼ်တင်းၵူဝ်းၵၢင်ႉ တင်း TNLA တင်း UWSA ႁူမ်ႈမိုဝ်းၵၼ် တႃႇတေၵႅတ်ႇၶႄဢဝ်ၽႅၼ်ႇလိၼ်မိူင်းတႆးပွတ်းႁွင်ႇၼၼ်ႉ ပဵၼ်တီႈသဵၼ်ႈတၢင်းၵၢၼ်ၵႃႉၶၢႆ တွၼ်ႈတႃႇမိူင်းၶႄႇ မၼ်းတေၸၢင်ႈပဵၼ်ၸိူင်ႉၼႆၵႂႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မၼ်းၵေႃႈ သိုဝ်ႉမႃးၵေႃႈယဝ်ႉ ၵမ်းလိုၼ်းသုတ်းမႃးတႄႉတႄႉလႄႈ ပေႃးဝႃႈမၼ်းႁဵတ်းႁႂ်ႈ UWSA ၼႆႉ မီးႁႅင်းလႆႈတင်းၸၢၼ်းတဵမ်တဵမ်ဢဝ်ၼႃႇတႄႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေဢမ်ႇမီးၵႃႈၶၼ်သင်ယဝ်ႉ တွၼ်ႈတႃႇ UWSA ၶႃႈၼႃႇ။ ပေႃးဝႃႈဝၼ်းတၢင်းၼႃႈၼႃႇ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းၵေႃႈတိုၵ်ႉမီးၵႃႈၶၼ်တႄႉယဝ်ႉမႃးၼႃႇ။ UWSA ၼႆႉ မၼ်းၶတ်းၸႂ်သၢင်ႈႁႅင်းၶွင်မၼ်းၼႃႇ။ ၵူၺ်းၵႃႈ ၵူၼ်းမိူင်းၼႆႉ မၼ်းဢေႇပႅတ်ႈ မၼ်းပႆႇပေႃးၼႃႇ၊ ႁႅင်းဢၼ်မၼ်းလူဝ်ႇၼၼ်ႉ မၼ်းပႆႇပေႃး။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၼႅတ်ႈၵဵပ်းသိုၵ်းၶၢဝ်းႁႅင်းၼေႃႈ၊ UWSA ၵေႃႈ ၼႅတ်ႈၵဵပ်းသိုၵ်းၶၢဝ်းႁႅင်း။ ၵမ်းၼႆႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးၶဝ် ၵဵပ်းသိုၵ်းၶၢဝ်းႁႅင်းၼႆႉတႄႉၵေႃႈ မၼ်းတေပဵၼ်တၢင်း ဢိူင်ႇမိူင်းပၢတ်ႇၶႃႈၼေႃႈ၊ ၸႄႈမိူင်းတၢင်ႉ ၸႄႈဝဵင်းတၢင်ႉယၢၼ်းၼႆႉၶႃႈၼႃႇ။ တီႈၼႆႈၵေႃႈ ၵူၼ်းမိူင်းၶဝ် ဢွၼ်ၵၼ်ၶၢင်းယႂ်ႇၶၢင်းလူင်တႄႉတႄႉ။ ဢၼ်ၼၼ်ႉတႄႉ မၼ်းတေဢမ်ႇၸႂ်ႈၼႂ်းၼၢမ်းၶွင်ၽူႈၼမ်းဝၢၼ်ႈႁႆးတင်းသဵင်ႈၼင်ႇၵဝ်ႇၼေႃႈ။ ဢၼ်ၼၼ်ႉတႄႉ ဢၼ်ပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈၶဝ်ၶၢင်းတႄႉ မၼ်းပဵၼ်ၸဝ်ႈၸႄႈမိူင်း ဢၼ်ႁွင်ႉၸိုဝ်ႈဝႃႈ ၸၢႆးဝၼ်းသႂ်ၶႃႈၼေႃႈ။ ၸၢႆးဝၼ်းသႂ်ၼႆႉ တေပဵၼ်ၸဝ်ႈၸႄႈဝဵင်းမၢႆ 11 တီႈတၢင်းဢိူင်ႇမိူင်းပၢတ်ႇ ဝဵင်းတၢင်ႉယၢၼ်းၶႃႈၼေႃႈ။ တီႈၼႆႈၼႆႉ လႆႈဝႃႈ တဵၵ်းတဵင်ပေႉၵိၼ်ၵူၼ်းမိူင်းႁၢဝ်ႈႁႅင်းၼႃႇ။ ၼႆၵေႃႈ ၵူၼ်းမိူင်းၵေႃႈၶၢင်းမႃးၶႃႈၼေႃႈ။ ပေႃးဝႃႈ ပေႃးပဵၼ်လႆႈတႄႉ ၶႂ်ႈႁႂ်ႈတၢင်းပႃႇတီႇမႂ်ႇသုင်ၸိုင်ႈတႆးၶဝ် ၸိူဝ်းဢၼ်ပဵၼ်ၽူႈၵဵဝ်ႇၶွင်ႈၸိူဝ်းၼႆႉ လူင်းထတ်းတူၺ်း ၵူၼ်းၵေႃႉၼႆႉဢိတ်းၼိုင်ႈၶႃႈၼေႃႈ။ ဢၼ်ဝႃႈ ၸၢႆးဝၼ်းသႂ်ၼႆႉၶႃႈၼႃႇ မၼ်း တဵၵ်းတဵင်ပေႉၵိၼ်ၵူၼ်းမိူင်းၼေႃႈ၊ ၸႂ်ႉႁွၼ်းၽိုၼ်း ၸႂ်ႉႁွၼ်းၽိုၼ်းဝႃႈ ၸႂ်ႉတၢင်ႇ မၼ်းဢဝ်ၼမ်ႉမျၢတ်ႈၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးၼိူဝ်ၵၼ်လႄႈ မၼ်းမႃးႁဵတ်းၵေႃႉၵၼ်ၵူၺ်း။ ၸင်ႇဝႃႈ UWSA ၶဝ်ၼႆႉ ၶဝ်ၶတ်းၸႂ်ပွႆႇဢဝ်ၵူၼ်းယႂ်ႇၵူၼ်းလူင်ၼႆႉ ယူႇဝႆႉၼႂ်း SSPP တိၵ်းတိၵ်းၶႃႈၼႃႇ။ ပေႃးဝႃႈ ယူႇဝႆႉၼႂ်းၼၼ်ႉတိၵ်းတိၵ်းၼႆ ဝၼ်းမိူဝ်းၼႃႈမႃးၼႆႉ ၵၢၼ်မိူင်းၵၢၼ်သိုၵ်းဢၼ်ဝႃႈၼႆႉ မၼ်းမီးဢူၺ်းၵေႃႉတႃႇသေႇၼႃႇ၊ ယဝ်ႉၵေႃႈ မီးၽူႈၶဵၼ်လႆႈတေႃႇၸူဝ်ႈၼႃႇ။ ပဵၼ်ဢူၺ်းၵေႃႉၵၼ်ၵေႃႈ ၵႃႈလႆႈၶႃႈၵၼ်တၢႆၶိုၼ်းၼႃႇ၊ ပဵၼ်ၽူႈၶဵၼ်ၵၼ်ၵေႃႈ ၵႃႈလႆႈႁၵ်ႉၵၼ်ၶိုၼ်းၼႃႇ။ ပေႃးငဝ်းလၢႆးမၼ်းလႅၵ်ႈလၢႆႈမႃးၼၼ်ႉၶႃႈၼေႃႈ။ ႁဝ်းၶႃႈမႃးယူႇတူဝ်တႅၵ်ႈမၼ်း ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေဢမ်ႇၶဝ်ႈၸႂ်ၵေႃႈတေမီးၼေႃႈ။ ႁဝ်းၶႃႈတေမႃးယူႇတူဝ်တႅၵ်ႈ ၵမ်းၼႆႉ ႁဝ်းၶႃႈမႃးယူႇတူဝ်တႅၵ်ႈၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇမိူင်းထႆးၼႆႉၶႃႈၼႃႇ ၸွမ်ၽွင်းလူင်ထၵ်ႉသိၼ် လႄႈ ၸွမ်ၽွင်းလူင်ႁုၼ်းသဵၼ်ႇ ၼႃႇ ၽူႈၼမ်းၵမ်ႇပူးၶျႃး လႄႈ ၽူႈၼမ်းထႆး မိူဝ်ႈတၢင်းၼႆႉ မိူင်းထႆးၼႆႉ ၶဝ်ယိုတ်းဢႃႇၼႃႇၵၼ်။ မိူဝ်ႈၽွင်းၶၢဝ်းယၢမ်းမၼ်း မိူင်းထႆးယိုတ်းဢႃႇၼႃႇၼၼ်ႉၼႆႉ သိုၵ်းယိုတ်းဢႃႇၼႃႇမိူင်းထႆးၼၼ်ႉၼႆႉ ၽၢႆႇၸွမ်ၽွင်းလူင်ထၵ်ႉသိၼ်ၼႆႉ လႆႈပၢႆႈၼေႃႈ၊ ပၢႆႈၵႂႃႇယူႇမိူင်းၵမ်ႇပူးၶျႃး ႁဵတ်းၵေႃႉၵၼ်တင်းႁုၼ်းသဵၼ်ႇ ႁဵတ်းၵေႃႉတင်းႁုၼ်းသဵၼ်ႇ။ ႁုၼ်းသဵၼ်ႇၼႆႉ ပဵၼ်ၽူႈၼမ်းၵမ်ႇပူးၶျႃးၶႃႈၼေႃႈ။ ၵမ်းၼႆႉ ႁဵတ်းၵေႃႉၵၼ်ႁဵတ်းၼၼ်ၼႃႇၼႆ ၵူႈပွၵ်ႈတႄႉ မၼ်း ၸွမ်ၽွင်းလူင်ထၵ်ႉသိၼ်ၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးၸိုဝ်ႈသဵင် ပဵၼ်ၵူၼ်းဢၼ်လုမ်ႈၾႃႉယွမ်းႁပ်ႉ မိူဝ်ႈၼၼ်ႉၼေႃႈ။ ၵမ်းၼႆႉ ၸွမ်ၽွင်းလူင်ႁုၼ်းသဵၼ်ႇၼႆႉ မႃးတႅင်ႇတင်ႈ ၸွမ်ၽွင်းလူင်ထၵ်ႉသိၼ်ၼႆႉ ပဵၼ်တီႈတိူင်ႇပၢင်ႇ ၼႃႇ ပဵၼ်တီႈတိူင်ႇပၢင်ႇ ပဵၼ်တီႈဢုပ်ႇဢူဝ်း တၢင်းၵၢၼ်ၵႃႉၵၢၼ်ၶၢႆ တၢင်းၵၢၼ်ပူၵ်းပွင်ၽွင်းငမ်းဝၢၼ်ႈမိူင်း မိူဝ်ႈၼၼ်ႉၵေႃႈ ႁၵ်ႉၵၼ်လီၼႃႇၶႃႈၼေႃႈ။ ၵမ်းၼႆႉ ထိုင်မႃးပၢၼ်ၼႆႉၼႆႉ ထိုင်မႃးပၢၼ်လုၵ်ႈယိင်းသၢဝ်ၶွင်ၸွမ်ၽွင်းလူင်ထၵ်ႉသိၼ်ၼၼ်ႉ ဢၼ်ပဵၼ်ၸွမ်ၽွင်းလူင်ဢုင်းဢိင်း လုၵ်ႈယိင်းသၢဝ်မၼ်းၸဝ်ႈၵေႃႉမိူဝ်ႈလဵဝ်ၼႆႉၶႃႈၼႃႇ။ မိူဝ်ႈသိုၼ်းၼေႃႈ မိူဝ်ႈသိုၼ်းၼႆႉ ၸွမ်ၽွင်းလူင်ဢုင်းဢိင်း လႆႈဝူၼ်ႉဝႃႈ ဢိူဝ်ႇ ပဵၼ်ပေႃႈလုင်းႁဝ်းလူင် မၼ်းပဵၼ်တႆးၵေႃႉၶွင်ပေႃႈႁဝ်းလူင် ပဵၼ်ဢူၺ်းၵေႃႉၶွင်ပေႃႈႁဝ်းလူင်ၼႆႉ ယုမ်ႇယမ်မၼ်းမၵ်းမၼ်ႈမၼ်းၼေႃႈ ၵႂႃႇၵပ်းသိုပ်ႇၵပ်းသၢၼ်တေႃႇၵၼ် ဢုပ်ႇၵၼ်ၼႂ်းမိုဝ်းထိုဝ်သုၼ်ႇတူဝ် တင်းသွင်ၵေႃႉ တင်းသွင်ၽၢႆႇ။ ၵမ်းၼႆႉ ၽၢႆႇႁုၼ်းသဵၼ်ႇၼႆႉ ဢဝ်မႃးဢတ်းသဵင်ဝႆႉၼေႃႈ ဢတ်းသဵင်ဝီႇတီႇဢူဝ်ႇဝႆႉ ဢတ်းသဵင်ဝႆႉ ယဝ်ႉၵေႃႈ ၶိုၼ်းဢဝ်မႃးပိုတ်ႇၶႃႈ။ ဢဝ်မႃးပိုတ်ႇယဝ်ႉ ၵမ်းၼႆႉ ႁဵတ်းႁႂ်ႈၽၢႆႇလူင်ပွင်ၸိုင်ႈဢေႃႈ တင်းၽၢႆႇသိုၵ်းဢေႃႈၼႆႉ လူင်ပွင်ၸိုင်ႈၼႆႉ ပၢၵ်ႈပႅတ်ႈသိုၵ်းၶႃႈ ၵမ်းၼႆႉၼႃႇ။ ၵမ်းၼႆႉ ဢၼ်ပဵၼ်ၸွမ်ၽွင်းလူင်ဢုင်းဢိင်းၼႆႉ ၸုၵ်းယူႇၽၢႆႇႁုၼ်းသဵၼ်ႇႁႂ်ႈၼႆ ၼႂ်းတၢင်း ၼႂ်းၶေႃႈၵႂၢမ်းဢၼ်ၶဝ်ဢုပ်ႇၵၼ်ၼၼ်ႉၶႃႈၼႃႇ။ ၸင်ႇဝႃႈ မိူင်းၵမ်းလိုၼ်းသုတ်းမႃးၼႆႉ ၵူၼ်းမိူင်းထႆးၼႆႉ ဢမ်ႇယွမ်းႁပ်ႉလႆႈ ၸွမ်ၽွင်းလူင်ဢုင်းဢိင်း။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းၵေႃႈ လွင်ႈဢႃႇၼႃႇမၼ်းၼႃႇ မၼ်းၵိုမ်းဢွၵ်ႇ ထႅင်ႈဢိတ်းၼႆႉ မၼ်းတေလႆႈ ဢၼ်တႃႇတေလိုပ်ႈလမ်းမၼ်းၵေႃႈမီး ဢၼ်ယိုၼ်ႈဢဝ်တၢင်းၽိတ်းမၼ်းၵေႃႈမီး ဢၼ်ထွၼ်ဢွၵ်ႇပႃႇတီႇၼႂ်းမၼ်းသေလႄႈ ဢွၵ်ႇမႃးတႅင်ႇ ဢွၵ်ႇမႃးယွမ်းပဵၼ်ၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉၵေႃႈမီးၼႆ ဝႃႈႁၵ်းလင်ၵၼ်ၼႃႇ ၵမ်းၼႆႉၼႃႇ ႁၵ်းလင်ၵၼ်ၶိုၼ်းၼႃႇ။ တူၺ်းၶႃႈ ၶဝ်ႁဵတ်းၵေႃႉၵၼ်မႃးၼႆႉ ၶၢဝ်းတၢင်းလၢႆသိပ်းပီၶႃႈၼႆႉ ၶဝ်ႁဵတ်းၵေႃႉၵၼ်မႃးၼႆႉၶႃႈၼႃႇ ၶိုၼ်းႁၵ်းလင်ၵၼ်ၶိုၼ်းၶႃႈ ၵမ်းၼႆႉ။ ပေႃးႁၵ်းလင်ၵၼ်ၶိုၼ်းယဝ်ႉၼႆ ၵမ်းၼႆႉ မၼ်းၸႂ်ႈဝႃႈ ႁၵ်းလင်လုၵ်ႈယိင်းသၢဝ်ဝႆႉ ႁၵ်းလင်ပႃးၸွမ်ၽွင်းလူင်ထၵ်ႉသိၼ်ၼႃႇ။ တေဢဝ်ၶလိပ်ႉဝီႇတီႇဢူဝ်ႇၼႆႉ ပွႆႇမႃး ၵမ်းဢိတ်း ၵမ်းဢိတ်း ၵမ်းဢိတ်းၶႃႈၼႃႇ ဝႃႈဢၼ်ၶဝ်ယၢမ်ႈႁဵတ်းၵေႃႉၵၼ် ယၢမ်ႈဢုပ်ႇၵၼ် ယၢမ်ႈၸွႆႈၵၼ်မႃးၸိူင်ႉၼႆ ပွင်ႇဝႃႈၶိုၼ်း ၵႂၢမ်းထႆးဝႃႈ ထူင်းပုၼ်ႉၶုၼ်းၼၼ်ႉၶႃႈၼႃႇၼေႃႈ၊ ဢၼ်ႁဝ်းယၢမ်ႈၸွႆႈလိူဝ်သူၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆႉ ၶိုၼ်းဢဝ်မႃးလၢတ်ႈၼႄပိူၼ်ႈၶိုၼ်းၼၼ်ႉၼႃႇ။ ဝႃႈၼႆ ပဵၼ်တႆးၵေႃႉလီၼႆႉ တေၵႂႃႇလူင်းတိုၼ်းလၢင်းႁူမ်ႈၵၼ်ၼႆႉ လၢႆမိုၼ်ႇလၢႆသႅၼ်လၢၼ်ႉၶႃႈၼႃႇ၊ ႁဵတ်းၵေႃႉၵၼ်မႃးၼႃႇ ၵႃႉၶၢႆၸွမ်းၵၼ်မႃးၶႃႈၼႃႇ။ ဢၼ်ၼႆႉ ၶႃႈယုၵ်ႉၼႄတႅၵ်ႈဝႃႈ ဢူၺ်းၵေႃႉဝႃႈၵေႃႈ မၼ်းပဵၼ်ဢူၺ်းၵေႃႉလီတႃႇသေႇ။ ၵေႃႉၼိုင်ႈသမ်ႉပဵၼ်ၽူႈၼမ်းဝၢၼ်ႈမိူင်းၽၢႆႇၼႆႉ ၵေႃႉၼိုင်ႈပဵၼ်ၽူႈၼမ်းဝၢၼ်ႈမိူင်းၽၢႆႇပုၼ်ႉၼႆႉၼႃႇ။ လူၺ်ႈလွင်ႈၽၢႆႇပုၼ်ႉၵေႃႈ ပေႃးဝႃႈမၼ်းၶႂ်ႈလႆႈၵူၼ်းမိူင်းၶွင်မၼ်း မီးၸိုဝ်ႈမီးသဵင်မႃး ပေႃးဝႃႈၶႂ်ႈၵူၼ်းမိူင်းမၼ်း လွတ်ႈၶႅပ်းၵၢင်ၸႂ် ယုၵ်ႉလိူၵ်ႈတင်ႈမၼ်းၶိုၼ်ႈမႃးပဵၼ်ၽူႈၼမ်းထႅင်ႈၼႆၵေႃႈ ႁဵတ်းသၢင်ႈ ႁဵတ်းၵႅင်ႈသၢင်ႈပၼ်ႁႃပၼ်ၽၢႆႇတၢင်းမိူင်းထႆး။ ၵမ်းၼႆႉ တၢင်းပုၼ်ႉၵေႃႈႁၼ်ဝႃႈ ဢိူဝ်ႈ မၼ်းၵႅတ်ႇၶႄတႃႇဝၢၼ်ႈတႃႇမိူင်းႁဝ်းလူင်ၼႆ ထိုင်ၶိင်ႇထိုင်ၶၢဝ်းလွၵ်းလိူၵ်ႈတင်ႈမႃးၼႆ ၶိုၼ်းၵႂႃႇလွတ်ႈၶႅပ်းၵၢင်ၸႂ်ပၼ်ၶဝ် ၶဝ်ၶိုၼ်ႈမႃးထႅင်ႈၼႆ ဢၼ်ၼၼ်ႉပဵၼ်လွၵ်းလၢႆးလဵၼ်ႈၵၢၼ်မိူင်း သိုဝ်ႉၸႂ်ၵူၼ်းမိူင်းၶွင်တူဝ်ၸဝ်ႈၵဝ်ႇ။ ၵမ်းၼႆႉ ပေႃးဝႃႈၶိုၼ်ႈမႃးၼႆ ဢႃႇၼႃႇမီးမႃးၼႂ်းမိူဝ်းၼႆ ၶိုၼ်းလႅၵ်ႈလၢႆႈၶိုၼ်းႁဵတ်းၼႆ ပိူၼ်ႈတေႁဵတ်းၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼႆၼႃႇ ၶႃႈယုၵ်ႉၼိူဝ်တႅၵ်ႈမၼ်းမိူၼ်ၸိူင်ႉၼင်ႇ တႆးႁဝ်းၼႆႉ မၼ်းၺႃးမႃးၼမ်ယဝ်ႉၼေႃႈ ႁဵတ်းၵေႃႉၶီႇလႅင် ၶွမ်ႇမိဝ်ႇၼိတ်ႉၵူႈပွၵ်ႈ ၶီႇလႅင်ၵေႃႈ ႁၵ်းလင်ပႃႇတီႇမႂ်ႇသုင်ၸိုင်ႈတႆး မိူၼ်ၸိူင်ႉၼၼ်ၼႃႇ။ ႁဵတ်းၵေႃႉပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၵေႃႈ ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၵေႃႈ ႁၵ်းလင်တႆးႁဝ်းၶိုၼ်းၵေႃႈ ၵမ်းၼႆႉ တႆးႁဝ်းထႅင်ႈၽၢႆႇၼိုင်ႈၵေႃႈ ႁဵတ်းၵေႃႉၶီႇၽိူၵ်ႇ ၵမ်းလိုၼ်းမႃး ၶီႇၽိူၵ်ႇၵေႃႈ ႁၵ်းလင်တႆးၵူၺ်းၼင်ႇၵဝ်ႇ။ ၸင်ႇဝႃႈၸိူင်ႉၼႆၼႆႉ ၵၢၼ်ဝႃႈပဵၼ်ဢူၺ်းလီၵၼ် ဢၼ်ဝႃႈၼၼ်ႉ မၼ်းပဵၼ်လႆႈၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ႁဝ်းတေမၵ်းမၼ်ႈဝႃႈ တေဢဝ်မႃးပဵၼ်ဢူၺ်းလီတႃႇတၢင်းၵၢၼ်မိူင်းႁဝ်း ဢၼ်ဝႃႈၼၼ်ႉ မၼ်းပဵၼ်လႆႈၶႃႈၼေႃႈ၊ မၼ်းပဵၼ်လႆႈ။ ၵၢၼ်မိူင်း ၵၢၼ်တေႃႇသူႈၵၢၼ်မိူင်းၵၢၼ်သိုၵ်းၼႆႉ ဢဝ်ဢုပ်ႇၵၼ်ၼႂ်းထႃႇၼဢူၺ်းလီၼၼ်ႉ ဢမ်ႇလႆႈၼႃႇ၊ တေလႆႈဢုပ်ႇၵၼ်ၼႂ်းထႃႇၼၸိုင်ႈမိူင်းႁဝ်းၼႃႇ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းယူႇၵူႈဝၼ်းၼႆႉ ဢဝ်ဢူၺ်းလီပဵၼ်ယႂ်ႇၼႃႇ၊ ပေႃးပဵၼ်ၼိူဝ်ႉလိူတ်ႈၸဝ်ႈၵဝ်ႇသမ်ႉ ဢဝ်ဝႆႉပဵၼ်ၽူႈၶဵၼ်ၼႃႇ။ ၵမ်းၼႆႉ ပေႃးဝႃႈၺႃး